မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ၵမ်းၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးဢဝ် ဢႅပ်ႉဢၼ်ၼႆႉၶႃႈၼေႃႈ၊ ဢႅပ်ႉဢၼ်ၼႆႉ ၵႂႃႇဝႆႉၼႃႈၾူၼ်းႁဝ်းၼႆႉၶႃႈၼေႃႈ။ ဢူၺ်း ၵူႈၵေႃႉၶႃႈ လၢႆၵေႃႉထၢမ်မႃး ၸႂ်ႉၸႂ်ႉၸိူင်ႉႁိုဝ်ၼႆၶႃႈၼေႃႈ။ ဢဝ်ၼႃႈသုတ်းႁဝ်းၶႃႈ မႃးသႂ်ႇမၢႆၾူၼ်းႁဝ်းဝႆႉတၢင်းလၢႆႈ ပၢၼ်ႁဝ်းၼႆႉၶႃႈၼေႃႈ။ ဝႃႈယဝ်ႉၼႆၵေႃႈ ၼႅတ်ႈတီႈသၢမ်ၶိတ်ႇၼႆႉၶႃႈ။ ယဝ်ႉၵေႃႈ မႃးၽိူမ်ႉၼႆႉၶႃႈၼေႃႈ၊ ၽိူမ်ႉလူင်းၼႂ်းၼႃႈၸေႃးလၵ်းၼႆႉၶႃႈၼေႃႈ။ ယဝ်ႉၵေႃႈ မႃးတႅမ်ႈ မႃးလၢႆႈၸိုဝ်ႈၼႆႉၶႃႈၼေႃႈ။ လၢႆႈၸိုဝ်ႈၸိူင်ႉၼႆၵေႃႈလႆႈၼေႃႈ၊ လၢႆႈၸိုဝ်ႈပဵၼ်ၼွၵ်ႈၼႆႉၶႃႈၼေႃႈ။ ယဝ်ႉ ၼႆႉတေၽိူမ်ႉၼႆႉၶႃႈ။ ယဝ်ႉ မႃးၽိူမ်ႉၼႆႉၶႃႈၼေႃႈ။ ပေႃးပဵၼ်ၸိူင်ႉၼႆယဝ်ႉၼႆ ၵႂႃႇတူၺ်းၼႃႈၾူၼ်းၶႃႈၼေႃႈ။ တေမႃးၵႂႃႇၼႆႉၶႃႈၼေႃႈ။ တေမႃးၵႂႃႇၼႆႉၶႃႈ။ တေပဵၼ်ၸိူင်ႉၼႆၶႃႈၼႃႈ။ မၼ်းတေပဵၼ်ဢႅပ်ႉၶွင်မၼ်းၶႃႈၼႃႈ။ မၼ်းတေယူႇၸွမ်း ၵူးၵိူဝ်ႇ ၶရူမ်း ၼႆႉၶႃႈၼႃႈ။ ၵူၺ်းၵႃႈ မၼ်းဢွၵ်ႇမႃးၵူၺ်းမၼ်းၶႃႈၼႃႈ။ မၼ်းႁဵတ်းၸိူင်ႉၼႆ မၼ်းၸင်ႇဝႃႈ ႁဝ်းၶႂ်ႈထွတ်ႇတူၺ်းတီႈၼႆႈၼႆၵေႃႈ ႁဵတ်းၸိူင်ႉၼႆၶႃႈၼႃႈ။ မၼ်းၵေႃႈတေမႃးၸိူင်ႉၼႆၵၼ်ၼႃႈ။ မၼ်းၵေႃႈတေမႃးၼႃႈၸိူင်ႉၼႆၶႃႈၼႃႈ။ မၼ်းၵေႃႈမႃးတင်းဢႅပ်ႉၶႃႈ။ ၼႆႉပဵၼ်လွၵ်းလၢႆးၸႂ်ႉမၼ်းၶႃႈၼေႃႈ။ လွၵ်းၸႂ်ႉမၼ်း ၸင်ႇဝႃႈ ဝႅပ်ႉသၢႆႉ လွၵ်ႉၾဵတ်ႉၼၼ်ႉ ႁႂ်ႈမၼ်းမႃးယူႇၼႃႈၾူၼ်းႁဝ်းၶႃႈ ၸႂ်ႉငၢႆႈငၢႆႈလူမ်လူမ်ၼႆၶႃႈၼေႃႈ။